ဢၼ်ၶႃႈတႅမ်ႈဝႆႉထႅင်ႈ ႁဵတ်းဝႆႉတႃႇၵၢၼ်ၶိူဝ်းၼႆႉ ၸိူဝ်းသူတေႁူႉထိုင်ယူႇဝၼ်းၼိုင်ႈၼႆၶႃႈၼေႃႈ။ ၵူၼ်းၵေႃႉဢၼ်ႁဵတ်းဝႆႉတႃႇၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ၸိူဝ်းဢၼ်ပႆႇယုမ်ႇ ၸိူဝ်းဢၼ်ပႆႇပွင်ႇၼၼ်ႉတႄႉ ဝၼ်းမိူဝ်ႈ ဝၼ်းတၢင်းၼႃႈ ထုၵ်ႇၺႃးပိူၼ်ႈသေ ထုၵ်ႇၺႃးပိူၼ်ႈၼႄး ထုၵ်ႇၺႃးပိူၼ်ႈထၢင်ႇလဵၵ်ႉတဵၵ်းတဵင်မႃး ၸွင်ႇၵွႆႈႁူႉယူႇဝၼ်းၼိုင်ႈၶႃႈ။ တေႁူႉယူႇဝၼ်းၼိုင်ႈဢၼ်ၼေႃႈ။ ပိူၼ်ႈႁဵတ်းဢွၼ်ႁဝ်းႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ပဵၼ်ၼႆပဵၼ်ၼႆ ပိူၼ်ႈယၢပ်ႇၽိုတ်ႇမႃးၸိူင်ႉၼႆ ႁဵတ်းသင်လႄႈ ႁဝ်းသမ်ႉယူႇလူင်တူဝ်လုမ်းၶိင်းၼႆ ပဵၼ်ၼၼ်ပဵၼ်ၼႆမႃး။ ဝၼ်းမိူဝ်ႈၼႆႉ ႁဝ်းၶႃႈ မီးဝၢၼ်ႈမီးမိူင်းလႄႈ ႁဝ်းၶႃႈသမ်ႉပဵၼ်ၸိူင်ႉႁိုဝ်၊ ႁဝ်းၶႃႈမီးၸိူဝ်ႉမီးၶိူဝ်း ႁဝ်းၶႃႈပဵၼ်ၸိူင်ႉႁိုဝ်၊ ႁဝ်းၶႃႈမီးလိၵ်ႈမီးလၢႆး ႁဝ်းၶႃႈပဵၼ်ၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ လီပွင်ႇၸႂ်ႁႅင်းၼႃႇၶႃႈၼေႃႈ၊ လီပွင်ႇၸႂ်တႄႉတႄႉၶႃႈ။ ပေႃးဝႃႈဝၼ်းၼႆႉမိူဝ်ႈၼႆႉလႄႈ ႁဝ်းၶႃႈဢမ်ႇပွင်ႇၸႂ် ႁဝ်းတိုၵ်ႉဝႃႈ မၼ်းဢမ်ႇၸႂ်ႈၵၢၼ်ၵဝ် မၼ်းဢမ်ႇၸႂ်ႈၵၢၼ်ႁဝ်း၊ ၵၢၼ်ဝၢၼ်ႈၵၢၼ်မိူင်းၼႆႉ ပဵၼ်တႃႇၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းဝႆႉ၊ ၵၢၼ်မိူင်းၼႆႉ မၼ်းပဵၼ်တႃႇၵူၼ်းၵူႈၵေႃႉၵမ်းလဵဝ်ၵၼ်ၼေႃႈ။ လူဝ်ႇလႆႈပူၵ်းပွင်မၼ်း လူဝ်ႇလႆႈဢီးသူၼ်းမၼ်း လူဝ်ႇလႆႈပၼ်ႁႅင်းမၼ်း။ တွၼ်ႈတႃႇၵူၼ်းၵူႈၵေႃႉတီႈလႂ်ၼႆ ပေႃးၶႃႈမႃးထတ်းသၢင်တူၺ်းၼႆ တွၼ်ႈတႃႇၵူၼ်းၼႂ်းႁိူၼ်းၼႂ်းယေးၼၼ်ႉ ပေႃးႁဝ်းၶႃႈသွၼ်လုၵ်ႈႁဝ်းလၢင်းႁဝ်း ႁၵ်ႉၸိူဝ်ႉႁၵ်ႉၶိူဝ်းႁၵ်ႉဝၢၼ်ႈႁၵ်ႉမိူင်းၼႆ တွၼ်ႈတႃႇတေပွင်ႇၸႂ်တၢင်းၵၢၼ်မိူင်းၼၼ်ႉ မၼ်းဢမ်ႇၸႂ်ႈလွင်ႈယၢပ်ႇၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈၵူၼ်းၼႂ်းႁိူၼ်းၼၼ်ႉ ဢမ်ႇသွၼ်ပၼ် ပေႃႈမႄႈဢမ်ႇယၢမ်ႈသွၼ်ပၼ်မႃးတင်ႈတႄႇလဵၵ်ႉ ၵႂႃႇပႆၶႂ်ႈမႃးတိုၵ်းသူၼ်းၶႃႈလႃႈ ၵၢၼ်ဝၢၼ်ႈၵၢၼ်မိူင်းၼႆႉ ၶဝ်ႈႁူးႁူတၢင်းသၢႆႉၵေႃႈ တေၸႂ်ႉလၢႆႈဢွၵ်ႇတၢင်းၶႂႃ၊ ၶဝ်ႈႁူးႁူတၢင်းၶႂႃၵေႃႈ တေဢွၵ်ႇၵႂႃႇတၢင်းသၢႆႉၶႃႈ။ ႁဵတ်းၼၼ်ႁဵတ်းဢမ်ႇၵႃးၼႆ မၼ်းပႆႇလၢတ်ႈပႃးဝႃႈ ဢီႈသင်ထႅင်ႈၶႃႈ။ မၼ်းတေလၢတ်ႈပႃးဝႃႈ ၶၢၼ်ႉယိၼ်း ၶၢၼ်ႉထွမ်ႇ ၵၢၼ်ဝၢၼ်ႈၵၢၼ်မိူင်းၼႆႉ ဢမ်ႇလႆႈၵိၼ် သုၵ်ႉႁူဝ်မႆႈၸႂ် ယၢပ်ႇၽိုတ်ႇၸွမ်း ၸိူင်ႉၼႆၶႃႈၼေႃႈ။ ပိူၼ်ႈတေဝႃႈမႃးၸိူင်ႉၼႆဢႃႈ။ ႁဵတ်းလႄႈပဵၼ်မႃးၸိူင်ႉၼၼ်တႃႉ ႁဵတ်းလႄႈၶဝ်ဝႃႈမႃးၸိူင်ႉၼၼ်ၼႆ ယွၼ်ႉပိူဝ်ႈႁဝ်းၶႃႈ ဢမ်ႇမီးပေႃႈမႄႈဢၼ်သွၼ်ပၼ်ၸိူဝ်းၼႆႉမႃး တင်ႈတႄႇလဵၵ်ႉ ယဝ်ႉၵေႃႈ ဢမ်ႇမီးၶူးသွၼ် သွၼ်မႃးတင်ႈတႄႇၼႂ်းႁူင်းႁဵၼ်းၶႃႈၼေႃႈ။ ဢၼ်လႆႈၵႂႃႇႁဵၼ်းၵႂႃႇသွၼ်ၼၼ်ႉၵေႃႈ ပိူၼ်ႈသွၼ်ပိုၼ်းပိူၼ်ႈလွင်ႈပိူၼ်ႈလၢႆလၢႆ လိၵ်ႈပိူၼ်ႈလၢႆလၢႆ ၵႂၢမ်းပိူၼ်ႈလၢႆလၢႆ ဢၼ်ဝႃႈၶိူဝ်းႁၢႆမႃးတူၺ်းၸိူဝ်းၼၼ်ႉၵေႃႈ ႁူႉၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးႁဝ်းၶႃႈဝႃႈ ၵၢၼ်ဝၢၼ်ႈၵၢၼ်မိူင်းၼႆႉၼႆႉ မၼ်းၵဵဝ်ႇၶွင်ႈၵူၼ်းၵူႈၵေႃႉၶႃႈၼေႃႈ။ မၢင်ၵေႃႉၼႆႉ ႁဵတ်းတႃႇၸိူဝ်ႉတႃႇၶိူဝ်းၼႆႉ ႁဵတ်းမႃး သမ်ႉပေႃးထဝ်ႈ သမ်ႉပေႃးတၢႆယွၼ်းၵၼ်ၼေႃႈ။ တၢႆဢမ်ႇႁူႉလၢႆၸူဝ်ႈလၢႆၸၢတ်ႈယဝ်ႉ လၢႆသိုပ်ႇလၢႆပၢၼ်ယဝ်ႉ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၶႃႈၼႆႉ တိုၵ်ႉပဵၼ်ယူႇၼႆ ၸိူင်ႉၼႆ တိုၵ်ႉၶမ်ယူႇၼႂ်းၵႄႈဢူင်ၵႄႈၶၢႆးၼႆႉ မိူၼ်ၼင်ႇငရၢႆးမိူင်းၵူၼ်းဝႆႉၶႃႈၼေႃႈ။ ၼႂ်းမိူင်းႁဝ်း ၼႂ်းၸိူဝ်ႉၶိူဝ်းႁဝ်းၶႃႈၼေႃႈ၊ ၼႂ်းမိူင်းႁဝ်းတႄႉ ဢမ်ႇဝႃႈယဝ်ႉၶႃႈၼေႃႈ။ ၼႂ်းမိူင်းတႆးတႄႉ မၢင်တီႈမၢင်တၢင်းၵေႃႈ ပဵၼ်ပွႆးယူႇၶႃႈၼေႃႈ၊ မၢင်တီႈမၢင်တၢင်းၵေႃႈဝႃႈ သုၵ်ႉသၵ်ႉၶႃႈၼေႃႈ။ ပေႃးမႃးတူၺ်း ဝၢၼ်ႈႁဝ်းမိူင်းႁဝ်းၼႆႉ ပိူၼ်ႈႁဵတ်းပဵၼ်ႁိုဝ် ႁဝ်းႁဵတ်းပဵၼ်ၼႆၵေႃႈ ၶဝ်ၵေႃႈဢမ်ႇမေႃတႅပ်းတတ်းၶႃႈၼေႃႈ၊ တႅပ်းတတ်းႁင်းၵူၺ်းလႃႈ။ ပေႃးတေဝႃႈ ပိူၼ်ႈႁဵတ်းပၼ်ႁဝ်းဢေႃႈၼႆ ပိူၼ်ႈၵေႃႈဢမ်ႇမႃးၶီႇၼဵၵ်းတဵၵ်းတဵင်၊ ပိူၼ်ႈၵေႃႈဢမ်ႇဢႃးမႃးထမ်ႇမဝႃႈ မႃးသွၼ်လႄႈလီၶဝ် မႃးသွၼ်လႄႈၵႂၢမ်းႁဝ်း မႃးႁဵၼ်းလႄႈလီၶဝ် ယၢၼ်ႇၵုင်ႇမၼ်းတႄႉတႄႉၼႆႉ ၵျႃႉၸိုဝ်ႈၸႂ်ႈဢေႃႈ။ ပေႃးသူဢမ်ႇမႃးသွၼ်ၼႆ ဢမ်ႇလႆႈၼႆ ပိူၼ်ႈၵေႃႈဢမ်ႇဝႃႈၵၼ်ၼေႃႈ။ ႁဝ်းသမ်ႉဢွၵ်ႇၸႂ်သေဝႃႈ ပေႃးၵႂႃႇသွၼ်ပၢႆးပိင်ႇၺႃႇ တွၼ်ႈတႃႇၵႂၢမ်းမၢၼ်ႈလိၵ်ႈမၢၼ်ႈၼႆႉ တေမီးလၢႆးလႆႈလီ တေမီးလွင်ႈလႆႈငိုၼ်းလီၼႆ ဝူၼ်ႉၸိူင်ႉၼႆၶႃႈၼေႃႈ။ လွင်ႈလႆႈငိုၼ်းလီၼၼ်ႉၶႃႈယဝ်ႉ ဢၼ်တေဢဝ်ၸိူဝ်ႉၶိူဝ်းႁဝ်းႁၢႆ။ ပေႃးသွၼ်လိၵ်ႈႁဝ်း ပေႃးသွၼ်ၵႂၢမ်းႁဝ်းၼႆ ႁဝ်းဢမ်ႇၸၢင်ႈၵႂႃႇလႆႈငိုၼ်းလီတီႈလႂ်။ ႁဝ်းၶႃႈဢွၼ်ၵၼ်ဝႃႈၼႆသေလႄႈ ပိုၼ်ႉပွႆႇၽႃႈပႅတ်ႈ လိၵ်ႈလၢႆးႁဝ်းလႄႈ ၸိူဝ်ႉၶိူဝ်းႁဝ်းသေၵႂႃႇ ႁူမ်ႈၸိူဝ်ႉၶိူဝ်းပိူၼ်ႈတိၵ်းၶႃႈၼေႃႈ၊ ႁူမ်ႈလိၵ်ႈလၢႆးပိူၼ်ႈတိၵ်းၵႂႃႇ ဢဝ်ၵႂၢမ်းပိူၼ်ႈတိၵ်းတိၵ်း။ ၵႂၢမ်းပိူၼ်ႈၼၼ်ႉၵေႃႈ ဢဝ်ပဵၼ်ၵႂၢမ်းၵၢင်ၵႂႃႇ မႃးပဵၼ်ၵႂၢမ်းၵၢင်ၼႂ်းမိူင်းတႆးႁဝ်း။ ပဵၼ်တႆးၼင်ႇၵၼ် ဢမ်ႇႁူႉၵႂၢမ်းတႆးတေႃႇၵၼ်ၵေႃႈ တေလႆႈဢဝ်ၵႂၢမ်းမၢၼ်ႈ ပိၼ်ႇၽႃႇသႃႇပၼ်ၼေႃႈ။ သင်ၸိူဝ်ႉဝႃႈ ၼႂ်းမိူင်းတႆးၼႆႉ ၸၢဝ်းၶိူဝ်းလႂ်ဢမ်ႇႁူႉၵႂၢမ်းတႆးလႄႈ ဢဝ်ၵႂၢမ်းတႆး ပဵၼ်ၵႂၢမ်းပိၼ်ႇၽႃႇသႃႇပၼ်ၼႆ ဢၼ်ၼႆႉတေပဵၼ်တွၼ်ႈတႃႇႁိူဝ်ႈႁိူင်းပိူင်းသႂ်တၢင်းၼႃႈတႄႉတႄႉၶႃႈ။ ၵူႈပွၵ်ႈတႄႉပဵၼ်ၼၼ်ၶႃႈ။ ၶႃႈႁၼ် ဢမ်ႇဝႃႈဝႃႉ ဢမ်ႇဝႃႈပႃႈဢူဝ်း ဢမ်ႇဝႃႈၵူၼ်းလွႆ ၵူႈၸၢဝ်းၶိူဝ်းၼႂ်းမိူင်းတႆးၶႃႈၼေႃႈ မိူဝ်ႈၶႃႈတိုၵ်ႉၵေႃႉလဵၵ်ႉ ၶဝ်မႃးၺႃးၵၼ်ၼႂ်းဝၢၼ်ႈႁဝ်း ၶဝ်မႃးၺႃးၵၼ်ၼႂ်းႁိူၼ်းႁဝ်း ၶဝ်ၵေႃႈမႃးဢဝ်ၵႂၢမ်းမၢၼ်ႈပဵၼ်ၵႂၢမ်းၵၢင်ၶႃႈၼေႃႈ၊ ၶဝ်မႃးဢဝ်ၵႂၢမ်းတႆးပဵၼ်ၵႂၢမ်းၵၢင် ဢုပ်ႇၵၼ်ၶႃႈ။ ၵႂၢမ်းတႆးၼႆႉၵေႃႈ သမ်ႉမေႃငၢႆႈၵႂၢမ်းမၢၼ်ႈၼႆႉၵွၼ်ႇၶႃႈ။ ယွၼ်ႉၼႆလႄႈ ပေႃးၶႃႈမႃးႁၼ်ၸိူင်ႉၼႆၼႆႉ မၼ်းပဵၼ်တီႈ ဢၼ်ႁဝ်းႁဵတ်းပဵၼ်ၵၼ်ၼေႃႈ။ ၸိူဝ်းဢၼ်ၵူၼ်းသထေး ၵူၼ်းမီးငိုၼ်းၶဝ်ၵေႃႈ ပေႃးလုၵ်ႈၶဝ်လႆႈႁဵၼ်းလီလီ ႁဵၼ်းၵႄႈၵႄႈၵေႃႈ ပေႃးလုၵ်ႈၵူၼ်းၼႂ်းဝၢၼ်ႈၼႂ်းသူၼ် ၼႂ်းဝၢၼ်ႈၼႂ်းမိူင်းၵေႃႈလႆႈ လႆႈႁဵၼ်း လႆႈႁဵၼ်းၵေႃႈ ၵႄႈတိူင်းၶဝ် ၼၼ်ႉၶႃႈၼေႃႈ။ ၸိူဝ်းဢၼ်ပဵၼ်လုၵ်ႈဢွၼ်ႇလဵင်ႉဝူဝ်းၵႂၢႆး ၶၢတ်ႇၵၢၼ်ႁဵၼ်းၵၢၼ်သွၼ် တင်ႈတႄႇလဵၵ်ႉတေႃႇပေႃးယႂ်ႇ ပေႃးထဝ်ႈပေႃးတၢႆၵေႃႈ မီးတင်းၼမ်ၶႃႈၼေႃႈ။ ယွၼ်ႉၼႆလႄႈ လိၵ်ႈႁဝ်းၼႆႉ သင်ၸိူဝ်ႉႁဝ်းၶႃႈ ပူၵ်းပွင်ၵၼ်တႄႉတႄႉ မၼ်းႁုင်ႈႁိူင်းပိူင်သႂ်ၶႃႈဢေႃႈ။ လိၵ်ႈတႆးႁဝ်းၶႃႈၼႆႉၵေႃႈ တႅမ်ႈလႆႈၼႂ်းထူဝ်းရသပ်း မိူၼ်ပိူၼ်ႈႁဝ်းၶႃႈလူး ဝၼ်းမိူဝ်ႈၼႆႉ။ ဢၼ်တႅမ်ႈၶဝ်ႈၵႂႃႇၼႂ်းယူႇထုပ်ႉၶဝ် တႅမ်ႈၶဝ်ႈၼႂ်းၵူးၵိူဝ်ႇၼႆႉၵေႃႈ ယင်းဢွၵ်ႇမႃးၶႃႈၼေႃႈ။ ပေႃးလွင်ႈၽဵင်းတႆး တႅမ်ႈႁႂ်ႈမၼ်းဢွၵ်ႇမႃးၽဵင်းတႆး တႅမ်ႈဢွၵ်ႇမႃး ႁႂ်ႈမၼ်းပဵၼ်ၵႂၢမ်းတႆးၼႆ ယင်းလႆႈၶႃႈလူး။ ဢမ်ႇပႆႇၶိုတ်းပိူၼ်ႈသေတႃႉၼႆၵေႃႈ ယင်းလႆႈယူႇၶႃႈ။ ၸိုဝ်ႈၽဵတ်ႉ ႁဝ်းသႂ်ႇၸိုဝ်ႈလိၵ်ႈတႆး ဝၼ်းၼၼ်ႉဝၼ်းၼႆႉၼႆၵေႃႈ တႅမ်ႈၸိုဝ်ႈၽဵတ်ႉႁဝ်းၶဝ်ႈၵႂႃႇၼႆၵေႃႈ မၼ်းဢွၵ်ႇမႃးဢေႃႈၶႃႈၼေႃႈ။ ဢၼ်ၼႆႉ မၼ်းယူႇတီႈႁဝ်းယွမ်းႁပ်ႉဝႃႈ မၼ်းၶိုၼ်ႈယႂ်ႇၵႃႈႁိုဝ်လႄႈ ဢမ်ႇၶိုၼ်ႈယႂ်ႇၵႃႈႁိုဝ်ဝႆႉၶႃႈၼေႃႈ။ ယွၼ်း မႂ်ႇသုင်ၶႃႈ ပၼ်ႁႅင်းယူႇ သိုပ်ႇတိုၵ်းသူၼ်းၼမ်ၼမ်ၶႃႈၼႃႈ။ ဢေႃႈၶႃႈ ယိၼ်းလီၶႃႈပီႈ။ ယွၼ်ႉပိူဝ်ႈၼႆလႄႈ ၶႃႈၵႆႉမႃးတိုၵ်းသူၼ်း ၵူႈဝၼ်းၼႆႉၵေႃႈ တိုၵ်းသူၼ်းတႃႇလိၵ်ႈလၢႆးၶႃႈၼေႃႈ။ တႃႇတေၸွႆႈထႅမ်ၼေႃႇတႅၼ်းၶိူဝ်းႁဝ်း ဢၼ်တိုၵ်ႉသၢင်ႈပၢႆးပိင်ႇၺႃႇ ဢၼ်တိုၵ်ႉၶႂ်ႈႁဵၼ်းပၢႆးပိင်ႇၺႃႇၼၼ်ႉၼႆႉ ဢမ်ႇဝႃႈပဵၼ်ၵူၼ်းဝၢၼ်ႈလႂ် ဢမ်ႇဝႃႈပဵၼ်ၵူၼ်းၶိူဝ်းလႂ် ဢမ်ႇဝႃႈပဵၼ်ၵူၼ်းမိူင်းလႂ်ၶႃႈၼေႃႈ။ ပေႃးဝႃႈပဵၼ်ၵူၼ်းမိူင်းတႆးၼင်ႇၵၼ် ဢွၼ်ၵၼ်ပူၵ်းပွင် ၸိူဝ်ႉႁဝ်းၶိူဝ်းႁဝ်း ႁႂ်ႈမီးပၢႆးပိင်ႇၺႃႇ တွၼ်ႈတႃႇတေပူၵ်းပွင် လွင်ႈၶိုၼ်ႈယႂ်ႇၼၼ်ႉၼႆႉ ၶႃႈႁၼ်လီ ၵူႈတီႈၵူႈတၢင်းၶႃႈၼေႃႈ။ ၶႅၵ်ႇၶိင်ႇၼႆႉ မီးၶူးသွၼ်ႁဝ်း တွင်ႈတၵ်ႉမႃးဝႃႈ မီးလွင်ႈယၢပ်ႇၽိုတ်ႇ ၵၢၼ်လဵင်ႉလူၼႆၶႃႈၼေႃႈ။ ၶႃႈၵေႃႈမႃးတိုၵ်းသူၼ်း ဢူၺ်းၵေႃႉဢူၺ်းသေႇ မီးႁဝ်းၶႃႈ သွင်သၢမ်ၵေႃႉၶႃႈၼေႃႈ။ ႁူမ်ႈၵၼ် ၸွႆႈၵၼ်ဢူၼ်းမိူဝ်း ၵေႃႉဢိတ်းၵေႃႉဢီႈၶႃႈၼေႃႈ။ ၵၢၼ်ၼင်ႇပွင်ပဵၼ်လႆႈ ဢၼ်ႁဝ်းၶႃႈလႆႈၸွႆႈထႅမ်မိူဝ်းၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈလႆႈၼႃႈၶႂ်ႈလႆႈတႃ ၶႂ်ႈႁႂ်ႈပိူၼ်ႈဢၢမ်း ဢမ်ႇၸႂ်ႈၶႃႈၼေႃႈ။ ၶႂ်ႈႁႂ်ႈပိူၼ်ႈႁၼ်သေလႄႈ ႁႂ်ႈမီးၼမ်ႉၸႂ်ၶႂ်ႈၸွႆႈၶႃႈ။ ဢမ်ႇဢၢမ်းၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ႁဝ်းမီးၼမ်ႉၸႂ်ၶႂ်ႈၸွႆႈၶႃႈ။ ပေႃးႁဝ်းၶႃႈဢမ်ႇပူၵ်းပွင် ၸိူဝ်ႉၶိူဝ်းႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ဝၼ်းတၢင်းၼႃႈၼၼ်ႉ မိူၼ်ၼင်ႇႁဝ်းၶႃႈ တေၶဝ်ႈၼႂ်းလပ်းသိင်ႇၵႂႃႇတိၵ်းတိၵ်းၶႃႈၼေႃႈ။ ပေႃးၶႃႈပူၵ်းပွင် ဝၼ်းမိူဝ်ႈၼႆႉ မိူၼ်ႁဝ်းၶႃႈ ပူၵ်းပွင်ၼေႃႇတႅၼ်းၶိူဝ်းၶႃႈ ဝၼ်းမိူဝ်ႈၼႆႉၼႆႉ မိူၼ်ၼင်ႇႁဝ်းၶႃႈ ၶူင်းသၢင်ႈႁူင်းၾႆးၾႃႉလူင်ဢွၵ်ႇမႃးၶႃႈ။ ဝၼ်းတၢင်းၼႃႈၼၼ်ႉ တေလႆႈမီးသၢႆမၼ်းတေႃႇၶဝ်ႈၵႂႃႇၼႂ်းၵူႈဝၢၼ်ႈၵူႈဝဵင်း ႁႂ်ႈမၼ်းႁုင်ႈႁိူင်းပိူင်သႂ်မႃး ႁႂ်ႈမၼ်းပဵၼ်ဢၼ်ႁူပၢင်ႇတႃလႅင်းမႃး ၸိူင်ႉၼႆၶႃႈ။ ပေႃးမၼ်းႁူပၢင်ႇတႃလႅင်းမႃး ပဵၼ်ၵူၼ်းဝၢၼ်ႈၼၼ်ႉဝႃႈႁေ မႃးပူၵ်းပွင်ဝၢၼ်ႈႁဝ်း ပဵၼ်ၵူၼ်းၼၼ်ႉဝႃႈ ပဵၼ်ၽူႈယႂ်ႇၵူၼ်းလူင်ႁဝ်းၼႆ ၸွင်ႇၸိုဝ်ႈတီႈၸႂ်ႁဝ်းၶႃႈ တင်းဝၢၼ်ႈတင်းမိူင်းၶႃႈ။ ဢၼ်ပဵၼ်ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇဝႃႈၼၼ်ႉ ပဵၼ်ၵူၼ်းဝၢၼ်ႈလႂ် ပဵၼ်ၵူၼ်းမိူင်းလႂ်ၶႃႈၼၼ်ႉ။ ၶႃႈယင်းဢမ်ႇႁူႉၸၵ်းဝၢၼ်ႈ ၶႃႈယင်းဢမ်ႇႁူႉၸၵ်းမိူင်း ၶႃႈယင်းဢမ်ႇႁူႉၸၵ်းၸိုဝ်ႈတႄႉတႄႉၼၼ်ႉ။ ႁဝ်းယင်းဝႃႈပဵၼ်ပႃႇတီႇ ပဵၼ်ပႃႇတီႇတႆးႁဝ်းဢေႃႈၼႆ ယင်းလႆႈၸႂ်ယႂ်ႇၸႂ်ပိုင်ႈၸႂ်ၶႃႈ။ မိူဝ်ႈၵႂႃႇပူၼ်ႉမႃး ၸဝ်ႈယွတ်ႈသိုၵ်းဢေႃႈ ဢူႈမႄႈပဵၼ်ၽႂ် ၶႃႈၵေႃႈဢမ်ႇႁူႉၸၵ်း။ မၼ်းၵိူတ်ႇဝၢၼ်ႈလႂ်တႄႉတႄႉ ၶႃႈဢမ်ႇႁူႉ။ ပေႃးၶႃႈဢမ်ႇၶဝ်ႈထွမ်ႇၼႂ်းပိုၼ်းတူဝ်ၸိူင်ႉၼၼ်ၼႃႇ။ ၸဝ်ႈပၢင်ႇၾႃႉဢေႃႈ မၼ်းပဵၼ်လုၵ်ႈၽႂ် ပဵၼ်လၢၼ်ၽႂ် ပေႃးၶႃႈဢမ်ႇၶဝ်ႈတူၺ်းၼႂ်းပိုၼ်း ဢၼ်ပိူၼ်ႈဢၢၼ်ႇပိုၼ်းတူဝ် ၶဝ်ၸဝ်ႈၸိူဝ်းၼႆႉ ၶႃႈဢမ်ႇႁူႉၶႃႈ။ ယွၼ်ႉၼႆလႄႈ ၽူႈဢွၼ်ႁူဝ်တႆးႁဝ်းၶႃႈ ဝႃႈၼၼ်ၼႆႉ ပေႃးၸိူဝ်းၼႆႉႁၢႆၵႂႃႇၼႆ ပေႃးဢမ်ႇမီးဢၼ်တႅၼ်းမၼ်း တေဢဝ်တီႈလႂ်တႅၼ်းၶႃႈ။ ပိူင်တႅၵ်ႈၶႃႈၼေႃႈ ၽူႈဢွၼ်ႁူဝ်။ ယွၼ်ႉပိူဝ်ႈၼႆလႄႈ ၽူႈဢွၼ်ႁူဝ်ၶႃႈ ဝၼ်းမိူဝ်ႈၼႆႉ ပႆႇၵျႃႉပႆႇၶႅၼ်ႇ ႁဝ်းၶႃႈမေႃၼႄၵူၺ်း။ တႃႇတေမီးဢၼ်ၵျႃႉဢၼ်ၶႅၼ်ႇ လိူဝ်သေဢၼ်ဝႃႈ ႁဝ်းဢမ်ႇပႆႇၵျႃႉပႆႇၶႅၼ်ႇၼၼ်ႉ ႁဝ်းၶႃႈလူဝ်ႇၶူင်းသၢင်ႈ လူဝ်ႇလႆႈပူၵ်းပွင် ၼေႃႇတႅၼ်းၶိူဝ်းႁဝ်းၶႃႈ ၸိူဝ်းဢၼ်တိုၵ်ႉမႅၼ်ႈၽွင်းပိင်ႇၺႃႇ လႅတ်းဝႆးၽႆးၽၢႆ တိုၵ်ႉၶႂ်ႈႁဵၼ်းၶႂ်ႈသွၼ်ၼႆႉၶႃႈ တေပၼ်ႁႅင်းတႄႉတႄႉ။ ႁိူဝ်းတူၵ်းယူႇၼႂ်းၼမ်ႉပၢင်ႇလၢႆႇ မီးၵူၼ်းၶီႇၼိူဝ်မၼ်းယူႇသေတႃႉၵေႃႈ ပေႃးဢမ်ႇမီးမၢၵ်ႇၽၢႆးၼႆ မၼ်းၵႂႃႇႁႃၽင်လႆႈၶႃႈ။ ၸႂ်ႈၶႃႈ။ ဝၢၼ်ႈမိူင်းႁဝ်းၶႃႈ တုၵ်ႉၶယၢပ်ႇၽိုတ်ႇယူႇၼႆႉၼႆ ပေႃးၶႃႈဢမ်ႇၶူင်းသၢင်ႈပၼ်ပိင်ႇၺႃႇၸိူဝ်ႉၶိူဝ်းတႆးႁဝ်းၶႃႈ မီးတၢင်းႁူႉတၢင်းႁၼ်ၼမ်ၼမ်ၶိုၼ်ႈမႃးၼႆ တေဢဝ်ဢီႈသင်မႃးပူၵ်းပွင်ၶႃႈ ဝၢၼ်ႈမိူင်းၼႆႉ။ မိူင်းႁဝ်းၶႃႈ မီးငိုၼ်းမီးၶမ်း မီးၵူႈၸိူဝ်ႉၵူႈလွင်ႈ ႁဵတ်းသင်မိူင်းႁဝ်းၶႃႈ ပိူၼ်ႈၼႆၶႃႈလႃႇ ဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈထတ်းသၢင်တူၺ်းၼႆ လွင်ႈယုပ်ႈယွမ်းႁဝ်းၶႃႈၼၼ်ႉ မၼ်းယုပ်ႈယွမ်းမႃးတီႈလႂ်ၼႆ ႁဝ်းၶႃႈႁၼ်ၸႅင်ႈလႅင်းလႅဝ် ႁူႉၸႅင်ႈလႅင်းလႅဝ်ၼေႃႈ၊ ယုပ်ႈယွမ်းမႃးတီႈပၢႆးပိင်ႇၺႃႇၶႃႈ။ ပေႃးဢမ်ႇမီးပၢႆးပိင်ႇၺႃႇၼႆ မေႃႇႁႄႈမေႃႇသႅင် မီးယူႇၼႂ်းႁႆႈၼႂ်းသူၼ်ႁဝ်းၼၼ်ႉၼႆႉ ႁဝ်းတေဢဝ်သင်ၶုတ်းၶႃႈ၊ ႁဝ်းတေယၢင်ႈဢဝ် ႁဝ်းတေဢဝ်မႃးထွင်။ ပေႃးႁဝ်းဢမ်ႇမီးပိင်ႇၺႃႇၼႆ မၼ်းမီးယူႇၼႂ်းႁႆႈၼႆၵေႃႈ တေလႆႈဢဝ်တီႈႁႆႈၼၼ်ႉ ၶၢႆပၼ်ပိူၼ်ႈၼႃႇ။ ပိူၼ်ႈတႅမ်ႈ ပေႃးပိူၼ်ႈသိုဝ်ႉႁူဝ်လၢၼ်ႉၼႆၵေႃႈ ပိူၼ်ႈလႆႈၵႂႃႇႁူဝ်ပၢၵ်ႇလၢၼ်ႉၶႃႈ။ မီးၸိူင်ႉၼႆၵၼ်ၼေႃႈ။ ႁဝ်းမေႃၶၢႆမၼ်းမီးယူႇၵူၺ်း၊ ႁဝ်းမေႃႁဵတ်းဢဝ်ၵူၺ်း။ ဢၼ်ႁဝ်းမေႃႁဵတ်းဢဝ်ၵူၺ်းၼႆႉ မၼ်းပဵၼ်ယၢင်ႇၼႆ မီးႁႆႈမီးၼႃးၶႃႈၼႃႇ။ ဢၼ်မီးႁႆႈမီးၼႃးၼႆႉ ဢမ်ႇၸႂ်ႈဝႃႈသႄႉၼႆၶႃႈၼေႃႈ။ ဢၼ်မေႃႁဵတ်းႁႆႈႁဵတ်းၼႃးၵေႃႈ လီမီးၶႃႈ။ ဢၼ်ႁူႉပၢႆးပိင်ႇၺႃႇ ႁူႉၵၢင်ႁၼ်ၵႆသေလႄႈ ပူၵ်းပွင်ၶိုၼ်း ၸိူဝ်ႉၶိူဝ်းဝၢၼ်ႈမိူင်းၼႆႉၵေႃႈ လီမီးၶႃႈ။ မၢၼ်ႇမႅၼ်ႈယူႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ ယွၼ်ႉၼႆလႄႈ ၽူၼ်ၵေႃႈ ၸမ်တေတူၵ်းၵႂႃႇၶႃႈၼေႃႈ၊ ၽွၵ်ႈပႅၵ်ႇၵႂႃႇၼႆႉ။ ၶႃႈၵေႃႈ သမ်ႉၶႂ်ႈလၢတ်ႈ၊ ၼမ်ႉၵေႃႈ ပႆႇလႆႈဢၢပ်ႇၶႃႈၼႆႉ။ ပေႃးလၢတ်ႈလပ်းသိင်ႇ မၼ်းပေႃးလူဝ်ႇၼွၼ်းၼေႃႈ။ ယွၼ်ႉၼႆလႄႈ မႃးတွင်ႈတၵ်ႉပီႈၼွင်ႉၶဝ် လွင်ႈတၢင်းၸိူင်ႉၼႆၽွင်ႈၵၼ်ၼေႃႈ။ လွင်ႈပၢႆးပိင်ႇၺႃႇၼႆႉ လွင်ႈယႂ်ႇတႃႇၼႂ်းၵၢၼ်ၵူၼ်းၶႃႈၼေႃႈ။ ဢၼ်ၶႂ်ႈႁဵတ်းၼၼ်ႉ ပဵၼ်လႆႈၵူႈလွင်ႈယဝ်ႉၼႆၶႃႈၼေႃႈ။ ဢၼ်ဢမ်ႇၶႂ်ႈႁဵတ်းၼၼ်ႉ ဢၼ်ဢမ်ႇၶႂ်ႈႁဵတ်း ဢမ်ႇပဵၼ်လႆႈသေလွင်ႈၼႆၶႃႈ။ ပေႃးၶႂ်ႈႁဵတ်းၼႆ ပဵၼ်လႆႈၵူႈလွင်ႈၶႃႈၼေႃႈ။ ၵဝ်ဢမ်ႇပေႉၼႆ မႃးလႄႈ ႁဝ်းၸွႆႈၵၼ်ၼႆ ပေႃးဝႃႈၶႂ်ႈႁဵတ်းၼႆ မၼ်းပဵၼ်လႆႈၵူႈလွင်ႈၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈႁဵတ်းၼႆ ဢမ်ႇပဵၼ်လႆႈသေလွင်ႈ။ ပေႃးဝႃႈၶႂ်ႈႁဵတ်းၼႆ လၢတ်ႈငၢႆႈငၢႆႈၼေႃႈ ၶႃႈလႆႈႁၼ်မႃး ၼႂ်းမိူင်းတႆးၶႃႈၼေႃႈ။ ပဵၼ်ၸိူဝ်ႉၶိူဝ်း ပိူၼ်ႈဝႃႈပဵၼ်ၸိူဝ်ႉၶိူဝ်းလဵဝ်ၵၼ်ၼႆ တိုၵ်းၵၼ်ယိုဝ်းၵၼ်ၼႆၵေႃႈ ယင်းႁဵတ်းလႆႈ ဢမ်ႇၸႂ်ႈၶႃႈလႃႇ၊ ယင်းပဵၼ်လႆႈၶႃႈလူးၼႆ။ ႁဝ်းပဵၼ်တႆးၼႆ ၵမ်ႇမွၵ်ႈယၢဝ်းလိၵ်ႈတႆးၼႆ ပေႃးၵဝ်မေႃလိၵ်ႈပိူၼ်ႈ ပေႃးမေႃၵႂၢမ်းပိူၼ်ႈၵေႃႈပေႃး ပေႃးၵဝ်မီးလၢႆးလႆႈၵေႃႈပေႃး ဢၼ်ၼႆႉၵေႃႈ ယင်းႁဵတ်းလႆႈ ဢမ်ႇၸႂ်ႈၶႃႈၼႃႇ။ ၼႆႉပဵၼ်တီႈၶႂ်ႈႁဵတ်းၵမ်းလဵဝ်ၶႃႈ။ ၶႂ်ႈႁဵတ်းၶႂ်ႈပဵၼ်ၶႃႈၼႃႇ၊ ပေႃးၶႂ်ႈပဵၼ်ၼႆ ပေႃးၶႂ်ႈႁဵတ်းၼႆ ပဵၼ်မူတ်းဢႃႈ။ ၵဝ်ပဵၼ်တႆး ၵဝ်ဢမ်ႇဢၢၼ်းလၢတ်ႈၵႂၢမ်းတႆးၼႆ၊ ၵဝ်ပဵၼ်တႆး ၵဝ်ဢမ်ႇဢၢၼ်းတႅမ်ႈလိၵ်ႈတႆးၼႆ၊ ၵဝ်ပဵၼ်တႆး ဢမ်ႇဢၢၼ်းလၢတ်ႈယဝ်ႉလွင်ႈၶိူဝ်းတႆးၼႆၵေႃႈ ပေႃးမၼ်းၶႂ်ႈပဵၼ်ၸိူင်ႉၼႆၵေႃႈ မၼ်းႁဵတ်းလႆႈၶႃႈ။ ႁဵတ်းလႆႈမူတ်းဢႃႈ။ ဢမ်ႇမီးသင်တီႈဢမ်ႇႁဵတ်းလႆႈ ၼႂ်းမိူင်းၵူၼ်းၼႆႉၶႃႈၼေႃႈ။ ဢမ်ႇလိူဝ်ပဵၼ်တႅင်ႈတဵၵ်းတႅင်ႈတွင်းလွင်ႈ ပိူၼ်ႈယင်းဢဝ်ၶိုၼ်ႈၵႂႃႇႁႃယင်းလႆႈ။ ဢမ်ႇလိူဝ်ၼိူဝ်လၢဝ် ၼိူဝ်လၢဝ် ပိူၼ်ႈယင်း ၶီႇ လၢဝ်တူႉလၢဝ်ပွမ်သေ ၶိုၼ်ႈမိူဝ်းတူၺ်းၵၼ်ၼေႃႈ၊ မိူဝ်းယူႇၼေႃႈ ၼိူဝ်တင်းလၢႆ။ ၵမ်းၼႆႉ ႁဝ်းၶႃႈမႃးထတ်းသၢင်ဝႃႈ ႁဝ်းၶႃႈၼႆႉ တီႈဝႃႈႁဵတ်းသင်ဢမ်ႇလႆႈမႃးၼၼ်ႉၼႆႉ မၼ်းၶၢတ်ႇတီႈသင်ၼႆ မၼ်းၶၢတ်ႇပၢႆးပိင်ႇၺႃႇၼၼ်ႉၼေႃႈၶႃႈ။ ပၢႆးပိင်ႇၺႃႇၼႆႉ လွင်ႈယႂ်ႇမွၵ်ႈၵႃႈႁိုဝ်ၼႆ ပိူၼ်ႈသိုဝ်ႉပၼ်ၶွမ်ႇပိဝ်ႇတႃႇ သိုဝ်ႉပၼ်ၶွမ်းမႃး ဝၢင်းပၢၵ်ႇၼႃႈႁဝ်း ဢဝ်ၼႆႉႁဵတ်းၵၢၼ်မူတ်းလႃႈၼႆၵေႃႈ ဢမ်ႇၸၢင်ႈၶိုင်လၢႆးၶႃႈၼေႃႈ။ ဢမ်ႇႁူႉတေၵူတ်းတူဝ်လိၵ်ႈယင် ႁႂ်ႈမၼ်းဢွၵ်ႇမႃး ႁၢင်ႈၽၢင်ဢၼ်ၼႆႉၼႃႇ ႁႂ်ႈပေႃးဢွၵ်ႇမႃး ဢၼ်ပဵၼ်ၼႅဝ်းၵၢၼ် ၼႅဝ်းတၢင်းၵၢၼ် တီႈဢၼ်တေႁဵတ်းၵၢၼ် ၼႂ်းႁူင်းငၢၼ်းၵေႃႈလႆႈသင် ၼႂ်းၶူင်းၵၢၼ် ၵၢၼ်ၵူႈလွင်ႈလွင်ႈၶႃႈၼေႃႈ။ ၵၢၼ်ၵူႈလွင်ႈလွင်ႈၼႆႉ ပိူၼ်ႈတေလႆႈၸႂ်ႉၶွမ်း ၸႂ်ႉၶွမ်ႇပိဝ်ႇတႃႇၶႃႈ။ ဢမ်ႇဝႃႈၵၢၼ်ပႂ်ႉသီႇဝဵၼ်ႇၵေႃႈလီ ၵၢၼ်တီႈဢၼ်ၶၢမ်ႈၵႆႇၶၢမ်ႈမူၵေႃႈလီၶႃႈၼေႃႈ။ ဝႃႈပဵၼ်ၽူႈၸတ်းၵၢၼ် ဝႃႈပဵၼ်ႁူဝ်ၼႃႈၼႆႉ တေလႆႈလူင်ႉလႅၼ်ႇႁႂ်ႈၶွမ်းမႃးၶႃႈၼေႃႈ။ မူ ဢၼ်ပိူၼ်ႈတေၸပ်းမူ ဢဝ်ၸိူဝ်ႉမူသေလႄႈ ၶိုၼ်းၵႂႃႇသႂ်ႇ ပၼ်ႁႂ်ႈမူၼၼ်ႉ ၶိုၼ်းၵိူတ်ႇလုၵ်ႈဢွၼ်ႇၼမ်ၼမ်ၼၼ်ႉၼႆႉ ဢၼ်ၼၼ်ႉၵေႃႈ ပိူၼ်ႈၼၢင်းလႆႈၸႂ်ႉၶွမ်းထႅင်ႈၼၼ်ႉ။ ၼမ်ႉၸိူဝ်ႉမူၼႆႉ မၼ်းၽၢၼ်ဢမ်ႇၽၢၼ် လီဢမ်ႇလီၼႆ ပိူၼ်ႈဢဝ်ၶွမ်းတူတ်ႇတူၺ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ယင်းလႆႈၸႂ်ႉၶွမ်းၵႂႃႇ ၸႂ်ႉၶွမ်ႇပိဝ်ႇတႃႇၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ဢၼ်ၼႆႉၵေႃႈ ယင်းပဵၼ်ပိင်ႇၺႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈဢမ်ႇႁူႉလၢႆးတႅမ်ႈ လၢႆးၵူတ်း လၢႆးၶဝ်ႈႁႃမၼ်းၼႆၼႆႉ ပိူၼ်ႈသိုဝ်ႉၶိူင်ႈမိၼ်မႃးပၼ်ႁဝ်းၵေႃႈ ႁဝ်းဢမ်ႇမေႃၶပ်းၶႃႈ။ မီးၸိူင်ႉၼႆၶႃႈၼေႃႈ။ ပိူၼ်ႈသိုဝ်ႉမၢၵ်ႇလူင် ဢၼ်ၵျႃႉဢၼ်ၶႅၼ်ႇၼေႃႈ ပၼ်ဢဝ် တိုၵ်းဢဝ်လႆႈမိူင်းတႆးသူၼႆႉလႄႈ ပေႃးႁဝ်းလႆႈၵႂႃႇသွၼ်မႃး ႁဵၼ်းမႃးၼႆ ႁဝ်းၶႃႈဢမ်ႇႁူႉလၢႆးယိုဝ်းထႅင်ႈၶႃႈ။ မၼ်းပဵၼ်ၼႆၶႃႈ ပိင်ႇၺႃႇမၼ်းၼႆႉ မၼ်းလူဝ်ႇၼႃႇၼႃႇ လူဝ်ႇတႄႉတႄႉၶႃႈ။ ယွၼ်ႉပိူဝ်ႈၼၼ်လႄႈ ၵၢၼ်ပၢႆးပိင်ႇၺႃႇၼႆႉ ႁဝ်းၶႃႈလူဝ်ႇလႆႈသၢင်ႈပၼ်ၼေႃႇတႅၼ်းၶိူဝ်းႁဝ်း ၸိူဝ်းဢၼ်တိုၵ်ႉၶႂ်ႈႁဵၼ်းၶႂ်ႈသွၼ်ၶႃႈၼေႃႈ ၸိူဝ်းဢၼ် မၢၵ်ႇဢေႃႈၶဝ် တိုၵ်ႉလဵၼ်ႈဝႆးၽႆးၽၢႆၼၼ်ႉ။ ပိင်ႇၺႃႇၼႆႉ မၼ်းသွၼ်လႆႈတႃႇသေႇၶႃႈ။ သွၼ်မိူဝ်ႈလႂ်ၵေႃႈလႆႈၼႆႉ မၼ်းမိူၼ်ၼင်ႇၵူၼ်းႁဵတ်းၵၢၼ်ၶႃႈၼေႃႈ။ ၵၢၼ်ငၢၼ်းတႄႉ ႁဝ်းႁဵတ်းမိူဝ်ႈလႂ်ၵေႃႈလႆႈ ႁဵတ်းတေႃႇပေႃးထဝ်ႈပေႃးတၢႆပုၼ်ႉၼႃႇ ၵၢၼ်ၼႆႉ။ ပေႃးလွင်ႈပၢႆးပိင်ႇၺႃႇၼႆႉတႄႉ ပေႃးပူၼ်ႉဢႃႇယု ဢႃႇယုဢၼ်ၵႂႃႇၼႆႉ မႃးႁဵၼ်းၵေႃႈ ႁူႉၵႂႃႇတၢင်းၼႃႈ လိုမ်းတၢင်းလင် မိူၼ်ၶႃႈၵႆႉလၢတ်ႈၼၼ်ႉဝႃႈ။ ယွၼ်ႉၼႆလႄႈ ၶႃႈႁၼ် ၼေႃႇတႅၼ်းၶိူဝ်းၸိူဝ်းဢၼ် တိုၵ်ႉၶႂ်ႈႁဵၼ်းၶႂ်ႈသွၼ်လႄႈ မၼ်းၼမ်ၶၢတ်ႇ ၵၢၼ်လွင်ႈယူႇပိူင်ၵိၼ် ၶၢတ်ႇလွင်ႈ ၵၢၼ်လဵင်ႉၵၢၼ်လူၵၼ်ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉ ႁဝ်းသမ်ႉလႆႈၵိၼ်လီၼုင်ႈလိူင်ႁေ လုၵ်ႈႁဝ်းၵေႃႈလႆႈၶိုၼ်ႈႁူင်းႁဵၼ်းႁူင်းသွၼ်ဢၼ်လီလီႁေၼႆ ၸွင်ႇႁဝ်းသမ်ႉမီးၼမ်ႉၸႂ်ဝူၼ်ႉဝႃႈ ဢူဝ်း ပိူၼ်ႈတုၵ်ႉၶ ၸိူဝ်ႉႁဝ်းၶိူဝ်းႁဝ်းတုၵ်ႉၶမႃးၵေႃႈၼႆ ၸွင်ႇႁဝ်းၶႃႈမီးၼမ်ႉၸႂ် ၵႃႈၼင်ႇပွင်ပဵၼ်လႆႈၼမ် လဵၵ်ႉၵေႇဢေႇ ႁဝ်းဝႃႈမၼ်းပဵၼ်လဵၵ်ႉၵေႇဢေႇဝၢင်း သမ်ႉပဵၼ်တီႈဢၼ်ယႂ်ႇဢၼ်လူင်တွၼ်ႈတႃႇၵူၼ်းဢၼ်ဢမ်ႇမီးၼၼ်ႉၶႃႈ။ ႁဝ်းၸွႆႈထႅမ်မႃး ၼိုင်ႈလင်ၼႆၶႃႈလႄႈ ပိူင်တႅၵ်ႈၵၼ်ၼေႃႈ ၼိုင်ႈၽႃႇဝႃႈၼၼ်ၶႃႈ။ ၵေႃႈတူၵ်းၵႂႃႇလွႆးလွႆးပၢႆၶႃႈ။ ၵေႃႉဢၼ်လႆႈႁပ်ႉမႃးမႃး ၼိုင်ႈၽႃႇဝႃႈၼၼ်ၼႆႉ ၸူမ်းသိူဝ်းမႃးထၢၼ်ႇပဵၼ်တၢင်ႇတူၵ်းတၢင်ႇၵႃးမႃးပၼ်ၶႃႈၼၼ်ႉ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် လုၵ်ႈႁဝ်းၶႃႈႁဵၼ်းမိူင်းထႆးၼႆႉ လႆႈႁဵၼ်းၼႂ်းႁွင်ႈဢေး ၵတ်းလီယဵၼ်လီထႅင်ႈဢႃႈ။ ၶိင်ႇမိူဝ်ႈတေၵႂႃႇၵိၼ်ၼႆၵေႃႈ ပိူၼ်ႈမီးၶဝ်ႈမီးၽၵ်းပၼ်ၵိၼ် လိူၵ်ႈဢဝ် မီးပဵၼ်လၢႆတေႃႇလၢႆမဵဝ်းၶႃႈ။ ပေႃးၶႃႈႁဝ်းၶႃႈလႆႈႁၼ်လုၵ်ႈႁဝ်းလၢင်းႁဝ်းလႆႈႁဵၼ်းၸိူင်ႉၼႆယဝ်ႉၼႆ ၶႃႈႁၼ်ထိုင်တဵင်ႈတီႈၼိုင်ႈ ၼႂ်းဝၢၼ်ႈၼႂ်းမိူင်းႁဝ်း သမ်ႉဝႃႈ ၶၢတ်ႇလွင်ႈ ၵၢၼ်ၵိၼ်ၵၢၼ်ယႅမ်ႉ မၼ်းလီဢီးလူၵၼ်ၼႃႇၶႃႈ ပီႈၼွင်ႉၶႃႈ။ ပေႃးတေဝႃႈၼၼ် ၽႂ်ၵေႃႈဝူၼ်ႉၼၼ်ယဝ်ႉ ၽႂ်ၵေႃႈဝူၼ်ႉၼႆယဝ်ႉ ပေႃးၼႂ်းမိူင်းႁဝ်းတႄႉ တီႈလႂ်ၵေႃႈတုၵ်ႉၶမိူၼ်ၵၼ်ၼၼ်ႉၼႆ။ ပေႃးႁဝ်းဢဝ်တိုဝ်ႉတၢင်းတီႈဝႃႈတုၵ်ႉၶမိူၼ်ၵၼ်သေတႄႉ ႁဝ်းဢမ်ႇၸွႆႈၵၼ်ၼႆ မၼ်းဢမ်ႇၸႂ်ႈၶႃႈ။ ႁဝ်းႁူႉဝႃႈမၼ်းတုၵ်ႉၶမိူၼ်ၵၼ်တႄႉ တီႈဢၼ်ၸမ်တီႈလႂ်ၵေႃႈၸွႆႈတီႈၼၼ်ႈၶႃႈလႄႈ။ ဢမ်ႇဝႃႈလၢႆးၶႃႈ ဢမ်ႇဝႃႈပွတ်းႁွင်ႇပွတ်းၸၢၼ်း ပွတ်းလႂ်ယဝ်ႉ ပွတ်းၵၢင်ယဝ်ႉၶႃႈၼေႃႈ။ ဢၼ်ပီႈၼွင်ႉၶဝ် မီးႁူင်းႁဵၼ်း မီး တီႈလႂ်သေဢမ်ႇဝႃႈ တီႈဢၼ်မီးလွင်ႈယၢပ်ႇၽိုတ်ႇၼၼ်ႉ ၶတ်းၸႂ်တိုၵ်းသူၼ်းၵၼ်သေ လႆႈၸွႆႈထႅမ်ၶႃႈလႄႈ။ ၵႃႈၼင်ႇမွင်ပဵၼ်လႆႈ ႁဝ်းၶႃႈၸွႆႈထႅမ်ၵၼ် ႁွင်ႉၵၼ်ပၢႆးပိင်ႇၺႃႇၼႆႉတႄႉ မၼ်းယင်းပိုတ်ႇႁူပိုတ်ႇတႃလႆႈယူႇၶႃႈ။ ၵူၺ်းၵႃႈ မၢင်တီႈမၢင်တၢင်းၼႆႉ ႁွင်ႉၵၼ်ပၢႆးပိင်ႇၺႃႇသေတႃႉၼႆၵေႃႈ တွၼ်ႈတႃႇၶိူဝ်းပိူၼ်ႈၼႆႉ ပိူၼ်ႈဢမ်ႇၵျိူၵ်ႈၶႃႈၼေႃႈ။ မၼ်းတေပဵၼ်သဵၼ်ႈပဵၼ်ၼၢမ်ႇ တွၼ်ႈတႃႇၶိူဝ်းပိူၼ်ႈၼႆ ပိူၼ်ႈတိုၼ်းဢမ်ႇၵျိူၵ်ႈၶႃႈ။ ပေႃးဢဝ်လွင်ႈပိူၼ်ႈၵျိူၵ်ႈလႆႈ ပိူၼ်ႈၵျိူၵ်ႈၵမ်းလဵဝ်ၶႃႈၼေႃႈ။ ယွၼ်ႉၼႆလႄႈ ပိင်ႇၺႃႇမၼ်းၼႆႉ ပေႃးထၢင်ႇဝႃႈ မၼ်းၵျႃႉမၼ်းၶႅၼ်ႇၼႆ ပိူၼ်ႈပၼ်လုၵ်ႈပိူၼ်ႈလၢၼ်ပိူၼ်ႈ ၶိုၼ်ႈႁူင်းႁဵၼ်း သမ်ႉပေႃးထိုင်ပရိၼ်ႇၺႃႇဢဵၵ်ႇ ပရိၼ်ႇၺႃႇတီႇပုၼ်ႉၶႃႈၼေႃႈ၊ ပရိၼ်ႇၺႃႇထူဝ်ႇ ပရိၼ်ႇၺႃႇဢဵၵ်ႇပုၼ်ႉၶႃႈၼႃႇ။ ယွၼ်ႉၼႆလႄႈ ၶၢဝ်းယၢမ်းပိူၼ်ႈႁႃပိင်ႇၺႃႇၼႆႉ ပိူၼ်ႈၸႂ်ႉၶၢဝ်းယၢမ်း ဢၢၼ်ႇႁူဝ် 10 ပီၶႃႈ။ ဢမ်ႇၸႂ်ႈဝႃႈ ႁဵၼ်းဢဝ်ဝၼ်းသွင်ဝၼ်းၵူၺ်းၶႃႈၼေႃႈ။ ပေႃးမၼ်းပဵၼ်လွင်ႈယႂ်ႇတွၼ်ႈတႃႇ ၵၢၼ်ၼႂ်းတူင်ႇဝူင်းၵူၼ်းတင်းသဵင်ႈၼႆႉၼႆ ၽႂ်ဢမ်ႇဝႆႉၶၢဝ်းယၢမ်း ၽႂ်ဢမ်ႇၶၢမ်ႇသုင်ၶၢဝ်းယၢမ်း မၼ်းၵေႃႈလႆႈႁဵၼ်းၶႃႈလူး။ ၵမ်းၼႆႉ ႁဝ်းၶႃႈမီးလုၵ်ႈ မီးလၢၼ် မီးၸိူဝ်ႉမီးၶိူဝ်း တိုၵ်ႉၶတ်းၸႂ်ႁူင်းႁဵၼ်းယူႇ၊ မေႃသွၼ်ၵေႃႈ ၶတ်းၸႂ်သွၼ်ပၼ် တဵမ်ထူၼ်ႈတဵမ်တီႈ၊ မေႃသွၼ်ၵေႃႈ ပဵၼ်မေႃသွၼ်တႆးႁဝ်းဢေႈ။ မေႃသွၼ်တႆးႁဝ်းၼၼ်ႉ သွၼ်ပၼ်ၽၢႆႇထႆး သွၼ်ပၼ်ၽၢႆႇဢင်းၵိတ်ႉ သွၼ်ပၼ်ၽၢႆႇတႆးၼႆႉ ၶူးသွၼ်ၵေႃႉလဵဝ် သွၼ်လႆႈသွင်သၢမ်မဵဝ်းၼႆႉ မိူၼ်ၼင်ႇႁဝ်းၸၢင်ႈၶူးသွၼ်မႃးၵေႃႉၼိုင်ႈလႄႈ လႆႈပဵၼ်ၵူၼ်းသၢမ်ၵေႃႉၶႃႈၼၼ်ႉ။ ပဵၼ်ၸိူင်ႉၼႆၶႃႈၼေႃႈ။ ပေႃးႁဝ်းၶႃႈမႃးႁၼ်ၼႂ်းမိူင်းထႆးၼႆႉ ၶူးသွၼ်ၼိုင်ႈၵေႃႉၼႆႉ ပိူၼ်ႈၸၢင်ႈမႃးၶူးသွၼ် ၽႃႇလင်ႇၵႄႈ ၾီႇလိပ်ႉပိၼ်းၵႄႈ မႃးသွၼ်ၽၢႆႇဢင်းၵိတ်ႉၼၼ်ႉ ၶဝ်သွၼ်ၽၢႆႇဢင်းၵိတ်ႉမဵဝ်းလဵဝ်ဝႆႉၶႃႈ။ လိၵ်ႈထႆးၵေႃႈ ၶဝ်ဢမ်ႇႁူႉ ၶဝ်ဢမ်ႇၸၢင်ႈသွၼ်ပၼ်။ ၸိူင်ႉၼႆၶႃႈၼေႃႈ။ လိၵ်ႈၶႄႇၵေႃႈ ၶဝ်ဢမ်ႇႁူႉ ၶဝ်ဢမ်ႇၸၢင်ႈသွၼ်ပၼ်ၶႃႈ။ ပေႃးဝႃႈၶႄႇၼႆၵေႃႈ ၶဝ်မေႃလိၵ်ႈၶႄႇၵူၺ်း ၶဝ်ၵေႃႈမႃးသွၼ်ပၼ်လိၵ်ႈၶႄႇ။ တေလႆႈမီးၶူးၶႄႇ ၶူးထႆး ၶူးၽရင်ႇ ၾီႇလိပ်ႉပိၼ်း ၸိူင်ႉၼႆၼေႃႈ။ ၾီႇလိပ်ႉပိၼ်းၵေႃႈ မႃးသွၼ်ပၼ်ၽၢႆႇဢင်းၵိတ်ႉၵူၺ်းၶႃႈ။ ၼႆႉၸၢင်ႈ ၵူၼ်းမိူင်းထႆးၼႆႉ ပိူၼ်ႈၸၢင်ႈမႃးသၢမ်ၵေႃႉၶႃႈ။ ၸွင်ႇတေမီးသၢမ်ၽႃႇသႃႇလႆႈ။ ၶူးသွၼ်ၼႂ်းမိူင်းတႆးႁဝ်းၶႃႈၼႆႉ ၶဝ်ၸၢင်ႈမႃးၵေႃႉလဵဝ်ၵူၺ်း၊ ပၼ်ၵႃႈသွၼ်ၶဝ်ၵေႃႉလဵဝ်ၵူၺ်း။ မိူၼ်ၼင်ႇႁဝ်းၶႃႈ ၸၢင်ႈမႃးလႆႈပဵၼ်သၢမ်ၵေႃႉၶႃႈၼၼ်ႉ။ ၽၢႆႇတႆး ၽၢႆႇထႆး ၽၢႆႇဢင်းၵိတ်ႉၶႃႈၼေႃႈ။ ပေႃးမီးၼႃႈႁိူၼ်းယဝ်ႉ ပၢႆးပိင်ႇၺႃႇၼႆႉ ဢမ်ႇပေႃးၶႂ်ႈမီး တိုဝ်ႉတၢင်းလီၶႃႈ တီႈႁဝ်းၵပ်းယၢမ်းလဵဝ်။ ၸႂ်ႈဢေႃႈ မီးၼႃႈႁိူၼ်း မၼ်းတၼ်းၵႂႃႇႁဵၼ်းၵႂႃႇသွၼ်ဢေႃႈၶႃႈ။ ၼႆႉၶႃႈၼႆႉၵေႃႈ ပေႃးမႃးလၢႆႉသူတ်းၵေႃႈ ပေႃးၶႂ်ႈဢဝ်ၶိုၼ်းၼႆၼႆႉ ဢေႃႈၶႃႈ။ လၢတ်ႈတင်းၶိုၼ်းၵေႃႈ တေမွၵ်ႈၵႃႈၼႆႉၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် ႁၼ်လီ လွင်ႈႁွင်ႈၵၢၼ်ဝႆႉပိင်ႇၺႃႇ ဝႃႈဝၢၼ်ႈလႂ်မိူင်းလႂ် ဢမ်ႇဝႃႈတီႈလႂ်တၢင်းလႂ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶႃႈတိုၵ်ႉၶတ်းၸႂ် တိုၵ်းသူၼ်းလွင်ႈႁွင်ႈၵၢၼ်ဝႆႉပိင်ႇၺႃႇၶႃႈ။ သင်ဝႃႈ ပီႈၼွင်ႉၶဝ် ၶႂ်ႈၵမ်ႉထႅမ် ႁွင်ႈၵၢၼ်ဝႆႉပိင်ႇၺႃႇ ၵပ်းသိုပ်ႇမႃးလႆႈၶႃႈၼေႃႈ။ ၶႃႈတေၶတ်းၸႂ် ႁႂ်ႈပီႈၼွင်ႉၶဝ် မိုတ်ႈၵိုဝ်းၸမ်ၸႂ်တင်း ၶူးသွၼ်ႁဝ်းၵေႃႈလႆႈၶႃႈၼေႃႈ။ ၶႂ်ႈဢုပ်ႇဢူဝ်းတူၺ်းတင်းၶူးသွၼ်ႁဝ်း ဢၼ်ၶတ်းၸႂ်သွၼ်ယူႇတီႈၼၼ်ႈၵေႃႈလႆႈၶႃႈၼေႃႈ။ ႁဵတ်းသင်လႄႈ ဢွၵ်ႇၼႃႈဢွၵ်ႇတႃလႃႇ ၶူးသွၼ်ပဵၼ်ၵႃႈလႂ် ပဵၼ်ဝၢၼ်ႈလႂ် ပဵၼ်မိူင်းလႂ်ၼႆ ၶႃႈတေလၢတ်ႈမိူင်းၶႃႈၼေႃႈ။ တင်းလၢႆးၶႃႈၼႆႉၶႃႈ ပီႈၼွင်ႉၸိူဝ်းဢၼ်ယူႇတင်းလၢႆးၶႃႈလႄႈ ဢၼ်ပဵၼ်ၽူႈမၢၵ်ႈၵူၼ်းမီးၵေႃႈလႆႈသင် ဢၼ်ဝႃႈလႆႈပွင်ပဵၼ်ၵေႃႈလႆႈသင် ဢၼ်မီးၼမ်ႉၸႂ်ၶႂ်ႈၸွႆႈထႅမ်ၵၼ် ၼင်ႇပွင်ပဵၼ်လႆႈၵေႃႈလႆႈသင်ၼႆ ၵပ်းသိုပ်ႇမႃးလႆႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ ၶႃႈတေသူင်ႇမၢႆလဵၵ်ႈပၼ်းသီးပၼ် မၢႆလဵၵ်ႈပၼ်းသီးၵေႃႈ ဢမ်ႇၸႂ်ႈၶွင်ၶႃႈၶႃႈၼေႃႈ။ ၶႃႈတေလၢတ်ႈပၼ် ပေႃးသူင်ႇဢၼ်ၼႆႉၵေႃႈ ၶႃႈတေသူင်ႇသီးလိမ်းပၼ်။ ပီႈၼွင်ႉၶဝ် ၸွႆႈထႅမ်မႃးၵႃႈႁိုဝ်ၼႆၵေႃႈ ၶႃႈတေတၢင်ႇလူင်းၼိူဝ်ၾဵတ်ႉပုၵ်ႉၼႆႉၶႃႈၼေႃႈ။ သီးလိမ်းမႃးၼႆႉလႄႈ တင်းၸိုဝ်ႈသဵင် ၸဝ်ႈတႃႇၼ ၽူႈၵူၼ်းလီ ဢၼ်ႁူမ်ႈၸွႆႈႁူမ်ႈထႅမ်ၼၼ်ႉၶႃႈၼေႃႈ။ ႁႂ်ႈပဵၼ်ႁႅင်းသတ်ႉထႃႇ ႁႂ်ႈပဵၼ်ႁႅင်းပိင်ႇၺႃႇႁဝ်းၶႃႈ။ ဝၼ်းမိူဝ်ႈၼႆႉ ၶႃႈဢမ်ႇမီးပၢႆးပိင်ႇၺႃႇသေတႃႉၼႆၵေႃႈ ပေႃးၶႃႈမီးၼမ်ႉၸႂ်သေ ၸွႆႈထႅမ် ၸိူဝ်ႉၶိူဝ်းၶႃႈ မေႃပၢႆးပိင်ႇၺႃႇမႃး လႅတ်းသႅဝ်းမႃးၼႆ ပဵၼ်ႁူပဵၼ်တႃ တွၼ်ႈတႃႇႁဝ်းၶႃႈ ၶၢဝ်းတၢင်းၼႃႈၶႃႈၼေႃႈ။ ႁဝ်းၶႃႈၵေႃႈ တေထဝ်ႈၵႂႃႇ ၸိူဝ်းဢၼ်ၶႅၼ်းႁုၼ်ႈမႂ်ႇ ၸိူဝ်းဢၼ်လဵၵ်ႉၸွင်ႇယႂ်ႇ ဢၼ်လႅတ်းသႅဝ်းၼၼ်ႉ တေမႃးပဵၼ်ႁူပဵၼ်တႃႁဝ်း တေမႃးမႄးဝၢၼ်ႈမႄးမိူင်း တေမႃးပူၵ်းပွင်ၸိူဝ်ႉၶိူဝ်းႁဝ်း တေမႃးပူၵ်းပွင်ပၼ် လွင်ႈႁိူဝ်ႈပိူင်လႅင်း တႃႇၶၢဝ်းတၢင်းၼႃႈ တွၼ်ႈတႃႇၵူၼ်းၵူႈၵေႃႉလႄႈ ၵူၼ်းၵူႈဝၢၼ်ႈၵူႈမိူင်းၶႃႈၼေႃႈ။ ပေႃးၶႃႈသွၼ်မႃးလႆႈၼိုင်ႈၵေႃႉ ၼိုင်ႈၵေႃႉ မႃးပဵၼ်ၶူးသွၼ်ထႅင်ႈၼိုင်ႈၵေႃႉ မၼ်းတေၵႂႃႇသွၼ်လႆႈပဵၼ်ထႅင်ႈ 10 ၵေႃႉ 20 ၵေႃႉၶႃႈၼေႃႈ။ ၵမ်းၼၼ်ႉ မၼ်းသွၼ်လႆႈထႅင်ႈ 10 ၵေႃႉ 20 ၵေႃႉ မၼ်းတေၽႄႈလႆႈၶႃႈ။ 10 ၵေႃႉ 20 ၵေႃႉ တေၵႂႃႇသွၼ်ထႅင်ႈ ၼိုင်ႈၵေႃႉသွၼ်မႃးထႅင်ႈ 10 ၵေႃႉ 20 ၵေႃႉၼႆၵေႃႈ ပေႃးၼပ်ႉႁူဝ်သိပ်းႁူဝ်သၢဝ်းၼႆ မၼ်းတေ ၵဝ်ၽႄႈမႂ်း မႂ်းၽႄႈပၼ်ၵဝ် ၵဝ်ၽႄႈပၼ်မႂ်း မႂ်းၽႄႈပၼ်ၵဝ် တိၵ်းတိၵ်းၼႆ မၼ်းတေပဵၼ်လွင်ႈဢၼ်ယိင်ႈယႂ်ႇ ၶိုၼ်ႈယႂ်ႇတႃႇၶၢဝ်းတၢင်းၼႃႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ် ဢၼ်ၶႃႈမႃးတိုၵ်းသူၼ်းၸိူဝ်းၼႆႉ ၶႃႈဢမ်ႇၶႂ်ႈလႆႈၼႃႈ ၶႃႈဢမ်ႇၶႂ်ႈလႆႈတႃ ၶႃႈဢမ်ႇၶႂ်ႈၵိၼ်ငိုၼ်းလၢႆၶွင်ၽႂ်။ ဢၼ်ၶႃႈလၢတ်ႈၸိူဝ်းၼႆႉၼႆ ႁဵတ်းႁႂ်ႈၸိူဝ်ႉၶိူဝ်းၶႃႈ လႆႈႁဵၼ်းလႆႈသွၼ်လီလီ ႁႂ်ႈမီးဢၼ်ယူႇဢၼ်ၵိၼ်ၵႂႃႇ ပူၼ်ႉၵႂႃႇတႃႇဝၼ်း တႃႇလႆႈဝၼ်းၼၼ်ႉသေလႄႈ ႁႂ်ႈလႆႈႁဵၼ်းမိူၼ်ပိူၼ်ႈ ႁႂ်ႈလႆႈမီးတၢင်းႁူႉတၢင်းႁၼ်မိူၼ်ပိူၼ်ႈၼႆ ၵႃႈၼၼ်ႉၶႃႈၵႃႈ။ ပီႈၼွင်ႉဝဵင်းလၢႆးၶႃႈ ၶႃႈၵေႃႈဢမ်ႇႁူႉၸၵ်းဢူႈၸၵ်းမႄႈၶဝ်သေၵေႃႉ ပဵၼ်လုၵ်ႈပဵၼ်လၢၼ် ဢၼ်မႃးၶိုၼ်ႈႁူင်းႁဵၼ်းၼၼ်ႉၵေႃႈ ဢၼ်ၶႃႈႁူႉၸၵ်း ၶူးသွၼ်မေႃသွၼ်တင်းလၢႆးၶႃႈၼႆႉၵေႃႈ ႁူႉၸၵ်းၵၼ်ၼိူဝ်ၽဵတ်ႉၼိူဝ်လႅင်းဝႆႉၶႃႈၼေႃႈ။ ဢူႈၶဝ်ပဵၼ်ၽႂ် မႄႈၶဝ်ပဵၼ်ၽႂ် ၸိူဝ်ႉၶိူဝ်းပဵၼ်ၽႂ် ၶဝ်ဢမ်ႇႁူႉ၊ ၶဝ်ၵေႃႈဢမ်ႇႁူႉဝႃႈ ၶႃႈဢူႈၶႃႈပဵၼ်ၽႂ် မႄႈၶႃႈပဵၼ်ၽႂ် ၶဝ်ၵေႃႈဢမ်ႇႁူႉၶႃႈၼေႃႈ။ ၶဝ်မႃးႁူႉၸၵ်းၵၼ် မိုတ်ႈၵိုဝ်းၸမ်ၸႂ်ၵၼ် ၼိူဝ်ၽဵတ်ႉၼိူဝ်လႅင်းဝႃႈ ၼႂ်းသဵၼ်ႈတၢင်း ႁဝ်းၶႃႈၶႂ်ႈႁဵတ်း ၶႂ်ႈပဵၼ် ၶႂ်ႈလၢတ်ႈ ၶႂ်ႈၵႂႃႇၼၼ်ႉ မၼ်းမိူၼ်ၵၼ်လႄႈ ႁဝ်းၶႃႈၵွင်ႉသၢၼ်ၵၼ် ႁဝ်းၶႃႈဢုပ်ႇဢူဝ်းၵၼ် ႁဝ်းၶႃႈတိူင်ႇပၢင်ႇၵၼ် ၸိူဝ်းၼႆႉသေလႄႈ ၶႃႈၵေႃႈမႃးလၢႆႉသူတ်း ၶႃႈၵေႃႈမႃးတိုၵ်းသူၼ်း ၶႃႈယူႇမိူင်းထႆး ၶႃႈလၢတ်ႈလႆႈ ၶႃႈႁဵတ်းလႆႈ ၶႃႈသူင်ႇသီးလိမ်းပၼ်လႆႈ ၶႃႈတၢင်ႇပၼ် ပီႈၼွင်ႉၶဝ်ၸွႆႈထႅမ်မႃးၵႃႈႁိုဝ် ၼမ်ၵႃႈႁိုဝ် ဢီႈၵႃႈႁိုဝ်ၼႆၵေႃႈ ၶႃႈတၢင်ႇလႆႈလႄႈ ၶႃႈတၢင်ႇၶႃႈၼေႃႈ။ ပေႃးငဝ်းလၢႆးတိုဝ်ႉတၢင်းမၼ်း ဢမ်ႇလီဢမ်ႇပၼ်ၼႆ ႁဝ်းၶႃႈၵေႃႈဢမ်ႇႁဵတ်းလႆႈၼၼ်ႉၶႃႈၼေႃႈ။ ဝၢၼ်ႈႁဝ်းမိူင်းႁဝ်း မၢင်တီႈမၢင်တၢင်းၵေႃႈ မၼ်းယၢပ်ႇၽိုတ်ႇ လၢႆလွင်ႈလၢႆလၢႆးပုၼ်ႉ ၸိူဝ်းၼႆႉၵေႃႈ ပီႈၼွင်ႉၶဝ် ႁႂ်ႈပွင်ႇၸႂ်ပၼ်ၵၼ်ၼေႃႈ။ ယွၼ်ႉၼႆလႄႈ ပဵၼ်လၢႆးၶႃႈႁႅင်းၶမ်ႈၼႆႉ ၼႆတႃႇ ပဵၼ်တီႈလႂ် ပဵၼ်ဝၢၼ်ႈလႂ် ပဵၼ်ဝဵင်းလႂ် ႁဝ်းၶႃႈ ပေႃးႁူႉလႅဝ်း ဢူၼ်ႈၵႂႃႇမိူဝ်းတီႈတူဝ်ငမ်းသိုဝ်ႈၵေႃႈလႆႈဢႃႈၼႆ ဢၼ်ၶႂ်ႈဝႃႈၸိူင်ႉၼႆဝႃႈ တေမီးၶႃႈၼေႃႈ။ ပေႃးၶႂ်ႈႁူႉလွင်ႈႁူႉတၢင်းၼႆ ၵပ်းသိုပ်ႇမႃး တွင်ႈထၢမ်မႃးလႆႈၶႃႈၼေႃႈ။ ၶွမ်းမႅၼ်ႉမႃးၶႃႈ။ ၶွမ်းမႅၼ်ႉမႃးၼႂ်းၽဵတ်ႉၼႆႉၵေႃႈလီ ၼႂ်းၽဵတ်ႉၶႃႈ တီႈဢၼ်ဝႃႈ တႆးသိုပ်ႇပဵၼ်တႆးၵေႃႈလႆႈၶႃႈၼေႃႈ။ ၽဵတ်ႉၶႃႈမီးသွင်ၽဵတ်ႉၶႃႈ။ ဢၼ်ၼႆႉၶႃႈ တေမႃးလၢႆႉသူတ်းဝႆႉၶႃႈ တေပွႆႇဝၢႆႇၾၢႆႇၶဝ်ႈလၢႆႉသူတ်းဝႆႉၶႃႈ။ ပေႃးဢမ်ႇၸႂ်ႈပွႆႇဝၢႆႇၾၢႆႇၶဝ်ႈၼႆ မၼ်းသၼ်ယၢၼ်းၵွႆၼႆၶႃႈၼေႃႈ ႁင်းၶႃႈၼႆႉ လႄႈ ၶႃႈၵေႃႈဝႆႉလၢႆႉသူတ်းၸိူင်ႉၼႆၵူၺ်းၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ ၸိူဝ်းပီႈၼွင်ႉၶဝ်ႁၼ်လီ လႄႈ ႁူမ်ႈၸွႆႈထႅမ်မႃးၵႃႈလႆႈသင်ၶႃႈၼေႃႈ။ ၸိူဝ်းဢၼ်ႁူမ်ႈႁူႉႁူမ်ႈယိၼ်းသေလႄႈ ပၼ်ႁႅင်း ယိၼ်းလီယိၼ်းၸူမ်း တႅမ်ႈလိၵ်ႈပၼ်တၢင်းႁၼ်ထိုင်မႃး တႅမ်ႈလိၵ်ႈပၼ်ႁႅင်းၸႂ်မႃးၵေႃႈ ယိၼ်းလီမိူၼ်ၵၼ်ၶႃႈၼေႃႈ။ ပတ်းၼႆႉ ပႆႇလႆႈၸွႆႈထႅမ် ပတ်းတၢင်းၼၼ်ႉ မီးမႃးထႅင်ႈၶႃႈ ႁဝ်းတေလႆႈၸွႆႈထႅမ် ပွၵ်ႈ ပွၵ်ႈၵေႃႈပွၵ်ႈၼႆ ပေႃးတၢင်းယိူင်းဢၢၼ်းဝူၼ်ႉဝႆႉ မီးဝႆႉယူႇၼႆ ႁဝ်းၶႃႈပဵၼ်တီႈၸႂ်ယႂ်ႇၵၼ် ၵူႈၵေႃႉ ပဵၼ်တီႈၸႂ်ယႂ်ႇၵၼ် ဢမ်ႇမီးဝၼ်းလဵဝ်လႄႈ ဢမ်ႇမီးမိူဝ်ႈလဵဝ် ဢမ်ႇမီးၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၶၢဝ်းယၢမ်းဢၼ်လဵဝ် ၶၢဝ်းယၢမ်းၼႆႉ မီးၵႂႃႇတၢင်းၼႃႈထႅင်ႈယူႇ။ ၵူၺ်းၵႃႈ မၢင်ပွၵ်ႈမၢင်လႂ် ၶၢဝ်းယၢမ်းၼၼ်ႉ ပေႃးၶႃႈဝႆႉဝႃႈ တၢင်းၼႃႈတိၵ်းတိၵ်းၼႆၵေႃႈ ၶၢဝ်းယၢမ်းတႄႉ ဢမ်ႇပႆထႃႈႁဝ်းၶႃႈၼေႃႈ။ မၼ်းသဵင်ႈၵႂႃႇ မၼ်းႁၢႆၵႂႃႇ။ ၵူၼ်းႁဝ်းၶႃႈ ဢၼ်ပႆၵႂႃႇ ဢၼ်ၵိၼ်ၶဝ်ႈၵူႈမိူဝ်ႈၵူႈဝၼ်းၼႆၵေႃႈ မိူၼ်ၼင်ႇၾႆးတဵၼ်းၵူၺ်းၶႃႈၼေႃႈ။ မိူၼ်ၼင်ႇၾႆးတဵၼ်းႁဝ်းၶႃႈ ၸပ်းဝႆႉယူႇၵၢင်ပၢင်ႇ မိူၼ်ၼင်ႇႁဝ်းၶႃႈ ၾႆးတဵၼ်းၸပ်းဝႆႉယူႇ တီႈဢၼ် ၵၢင်ပၢင်ႇၵၢင်လႅင်းၵေႃႈလႆႈသင်ၼၼ်ႉၶႃႈၼေႃႈ။ ၼၼ်ႉၵေႃႈ ၸပ်းဝႆႉတီႈၼႂ်းႁွင်ႈၼႂ်းႁိူၼ်းၼေႃႈ ၵေႃႈလႆႈသင်ၼႆ မိူၼ်ၼၼ်ၵူၺ်းၶႃႈ။ ၾႆးတဵၼ်းဢၼ်ႁဝ်းၶႃႈၸပ်းဝႆႉၼႂ်းႁိူၼ်းၼေႃႈၼၼ်ႉ သမ်ႉဝႃႈမီးလူမ်းမႃးထွင်းသေတႃႉၼႆၵေႃႈ မၢင်ပွၵ်ႈမၢင်လႂ် ယင်းမီးမႅင်းမႃးၽၢပ်ႇသႂ်ႇၵေႃႈ ဢဝ်ဝွတ်ႇၵႂႃႇၶႃႈၼေႃႈ။ ၽႆးတဵၼ်ႉႁဝ်းၶႃႈ ၸပ်းဝႆႉယူႇ ၵၢင်ပၢင်ႇၵၢင်လႅင်းၼၼ်ႉၼႆႉ မၢင်ပွၵ်ႈမၢင်လႂ် ပေႃးလူမ်းလူင်ထွင်ႇမႃးယဝ်ႉၼႆၵေႃႈ ဢမ်ႇပႆႇသုတ်းသေတႃႉၼႆၵေႃႈ မၼ်းၸၢင်ႈဝွတ်ႇၵႂႃႇလႆႈ။ ၵူၼ်းႁဝ်းၶႃႈၼႆႉၵေႃႈ တေႃႈၼၼ် ႁဝ်းၶႃႈတိုၵ်ႉၼုမ်ႇယူႇၼႆႉ ဢမ်ႇ ပူင်ႇၺႃးၵမ်းဝႃႈ ထိုင်ဝၼ်းတၢႆမၼ်းမႃးၼႆၵေႃႈ တိုၵ်ႉၼုမ်ႇယူႇၵေႃႈ ဢမ်ႇတၢႆ ဢမ်ႇဝႃႈလႆႈ ဢမ်ႇပဵၼ် ဢမ်ႇလိူဝ်လႆႈၶႃႈၼေႃႈ။ မၢင်ၵေႃႉမၢင်ၵူၼ်း ၶီႇလူတ်ႉၵႂႃႇ ၸွမ်းတႃႈၸွမ်းတၢင်း ႁဝ်းဢမ်ႇၽႃႇပိူၼ်ႈၵေႃႈ ပိူၼ်ႈမႃးၽႃႇႁဝ်းသေတၢႆၵေႃႈမီး။ မၢင်ပွၵ်ႈၵေႃႈ ၽႃႇသဝ်ၾႆးၾႃႉတၢႆၵေႃႈမီး ၸိူင်ႉၼၼ်ၼေႃႈ။ မၢင်ၵေႃႉၵေႃႈ တူၵ်းၼမ်ႉၸူမ်ၼမ်ႉသေတၢႆၵေႃႈမီး။ မၢင်ၵေႃႉ ယူႇလီၵိၼ်ဝၢၼ်သေလႄႈ မိူဝ်ႈၵၢင်ဝၼ်း ႁဵတ်းၵၢၼ်ၵႂႃႇၸွမ်းၵၼ် ယူႇၸွမ်းၵၼ်သေလႄႈ ၵၢင်ၶမ်ႈမႃး ယင်းပဵၼ်ၵူၼ်းတၢႆၵေႃႈမီးၶႃႈၼေႃႈ။ ၸိူဝ်းၼႆႉ မီးၼမ်ၼႃႇၶႃႈ။ ပီၼႆႉ ၶႃႈႁၼ်ၼမ် ယိၼ်းၼမ်ဝႆႉၶႃႈ ပီၼႆႉ။ တီႈႁဝ်းၼႆႉၵေႃႈ မီးၵေႃႉၼိုင်ႈ ၶႃႈထွမ်ႇတူၺ်းတၢင်းဢၼ် သၢႆတၢင်းၵဵင်းမႆႇၵေႃႈ မီးၵေႃႉသွင်ၵေႃႉၶႃႈဝႃႈ။ တီႈဢၼ်ၶႃႈႁူႉလႆႈၶႃႈၼေႃႈ၊ တီႈဢၼ်ၶႃႈဢမ်ႇႁူႉလႆႈ လႄႈ တေမီးထႅင်ႈဢမ်ႇႁူႉ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉ မၼ်းဢမ်ႇႁူႉဝႃႈ ၶၢဝ်းယၢမ်းတၢင်းၼႃႈၼႆႉ မၼ်းတေမီးပၼ်ႁဝ်းထႅင်ႈၵႃႈႁိုဝ်ၼႆ မၼ်းဢမ်ႇႁူႉၼၼ်ႉၼႃႇၶႃႈၼေႃႈ။ ၶႃႈၵေႃႉၼိုင်ႈၵေႃႈ မႃးလၢတ်ႈၵူႈဝၼ်း ၸိူဝ်းၼႆႉၵေႃႈ ဢမ်ႇႁူႉဝႃႈ ၶႃႈတေ သဵင်ႈၵၢမ်ႇၵႂႃႇ သဵင်ႈသၢႆၸႂ်ၵႂႃႇ သဵင်ႈလူမ်းႁၢႆၸႂ်ၵႂႃႇ မိူဝ်ႈလႂ်ဢမ်ႇႁူႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈဢမ်ႇႁူႉဝႃႈ ဝၼ်းတၢင်းၼႃႈၼၼ်ႉ တေပဵၼ်သင်မႃးၼႆ ဢမ်ႇႁူႉ။ ဢၼ်ႁဝ်းၶႃႈႁူႉဝႆႉ ၸႅင်ႈၸႅင်ႈလႅင်းလႅင်းတႄႉ ဢၼ်ၽၢႆႇလင်ပူၼ်ႉမႃးၼၼ်ႉတႄႉ ႁဝ်းပဵၼ်သင်လၢႆလၢႆႁူႉ ဢမ်ႇၸႂ်ႈၶႃႈ။ ႁဝ်းထူပ်းမႃးၺႃးသင် ၺႃးမႃးသင်လၢႆလၢႆ ႁူႉမူတ်းဢႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ပဵၼ်တွၼ်ႈသွၼ်ႁဝ်းၼႆႉ မီးတင်းၼမ်၊ ၶၢဝ်းယၢမ်းမီးၵႃႈမီးၶၼ် ဢၼ်ဝႃႈၼၼ်ႉၼႆႉ ၸဝ်ႈၶူးၶဝ်ၵေႃႈ သွၼ်ပၼ်တင်းၼမ်တင်းလၢႆၶႃႈယဝ်ႉ။ မေႃသွၼ်ႁဝ်းၶဝ်ၵေႃႈ သွၼ်ပၼ်တင်းၼမ်တင်းလၢႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ် ၸိူဝ်းဢၼ်မီးၶၢဝ်းယၢမ်း မီးၵႃႈမီးၶၼ်ၼၼ်ႉၼႆႉ ၶတ်းၸႂ်ႁဵတ်းၶႃႈလႃႈ။ ယႃႇပေၶၢဝ်းယၢမ်းၶႃႈၼေႃႈ။ ႁဵတ်းၵၢၼ်လီတႃႇၼႂ်းတူင်ႇဝူင်းၵူၼ်းၼႆႉ မၼ်းမီးၵုင်ႇၶုၼ်းမုၼ်ငဝ်း ယႂ်ႇတႄႉတႄႉၶႃႈၼေႃႈ။ ႁဵတ်းၵၢၼ် မီးငိုၼ်းမီးၶမ်းမႃးသေလႄႈ ၸွႆႈထႅမ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၼႆႉၵေႃႈ ဢၼ်ၼႆႉပဵၼ်ႁၵ်ႉၸိူဝ်ႉႁၵ်ႉၶိူဝ်းမိူၼ်ၵၼ်ၶႃႈၼေႃႈ။ ဢၼ်လႂ်ၵေႃႈလီၶႃႈ ပေႃးဝႃႈတင်းဝႃႈႁၵ်ႉယူႇ ႁဵတ်းယူႇ သၢင်ႈယူႇၼႆႉ ပေႃးပဵၼ်လွင်ႈလီၼႆႉ ပၼ်ႁႅင်းၵူႈလွင်ႈ ပၼ်ႁႅင်းၵူႈလၢႆး ပၼ်ႁႅင်းၵူႈပၢႆးၶႃႈၼေႃႈ။ ႁဝ်းႁၵ်ႉပေႃႈႁၵ်ႉမႄႈၼႆႉ ႁဝ်းယင်းပၼ်ပေႃႈမႄႈယၢပ်ႇၽိုတ်ႇၼႆႉ ဢၼ်ၼႆႉၵေႃႈပဵၼ်ၵႂၢမ်းလၢတ်ႈလၢႆလၢႆၵူၺ်း။ ႁဝ်းႁၵ်ႉဝၢၼ်ႈႁၵ်ႉမိူင်း ဝၢၼ်ႈမိူင်းႁဝ်း တုၵ်ႉၶယၢပ်ႇၽိုတ်ႇၼႆႉ ႁဝ်းၶႃႈပူၵ်းပွင်ၼေႃႇတဵၼ်းၶိူဝ်းၸိူဝ်ႉၶိူဝ်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ပဵၼ်ၵႂၢမ်းလၢတ်ႈလၢႆလၢႆၵူၺ်းၶႃႈၼေႃႈ။ မၼ်းမီးလွင်ႈသင် မိူၼ်ၼင်ႇလၢတ်ႈဢွၵ်ႇၵႂႃႇပဵၼ်လူမ်းဝႆႉလႄႈ မၼ်းလႆႈယၢင်ႇမႃးၼၼ်ႉၼေႃႈ။ မိူၼ်ၼင်ႇၶႃႈမႃးတိုၵ်းသူၼ်းၼႆႉၵေႃႈၼၼ်ႉၼႃႇ ၶႃႈသမ်ႉၶႂ်ႈတိုၵ်းသူၼ်းပီႈၼွင်ႉၶဝ်ၸွႆႈထႅမ် ၶႃႈသမ်ႉဢွၵ်ႇႁိဝႃႇတေပႅတ်ႈၼႆၵေႃႈ မိူၼ်ၼင်ႇၶႃႈမႃးၽုၺ်ႇလူမ်းလၢႆလၢႆဢႃႈ။ မၼ်းၸႂ်ႈၸိူင်ႉၼၼ်ၶႃႈၼေႃႈ။ ၶႃႈၼႆႉ သူပ်းၵေႃႈလၢတ်ႈၶႃႈ ငိုၼ်းၵေႃႈၸွႆႈၶႃႈၼေႃႈ ၸွႆႈၼမ်ၼႃႇႁႃႉၼႆႉ ၼမ်ၶႃႈ ၵၢၼ်ၶႃႈပဵၼ်လႆႈၼၼ်ႉၶႃႈၼႃႇ။ ပေႃးယူႇတီႈၵူၼ်းဢၼ်ဢမ်ႇမီးငိုၼ်းသေဢိတ်းၼၼ်ႉတႄႉ ပဵၼ်ငိုၼ်းၼမ်တွၼ်ႈတႃႇၶဝ်ဢႃႈ။ ပေႃးယူႇတီႈၵူၼ်းဢၼ်မီးငိုၼ်းႁူဝ်လၢၼ်ႉႁူဝ်သႅၼ်သေလႄႈ ၶႃႈၸွႆႈၵႂႃႇၼႆႉ ဢမ်ႇၸႂ်ႈငိုၼ်းၼမ်တွၼ်ႈတႃႇၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႃႈမႃးပိုတ်ႇၽိူၺ် လွင်ႈပၢႆးဝူၼ်ႉၼႂ်းသုၼ်ႇတူဝ်လႄႈ တၢင်းႁၵ်ႉၼႂ်းသုၼ်ႇတူဝ် တၢင်းႁၵ်ႉဢၼ်တူဝ်ထူပ်း တၢင်းႁၵ်ႉဢၼ်ၶႂ်ႈႁဵတ်းၶႂ်ႈသၢင်ႈ မႃးလၢတ်ႈၼႄၸိူဝ်းၼႆႉၶႃႈၼေႃႈ။ ၶႃႈႁၵ်ႉဝၢၼ်ႈႁၵ်ႉမိူင်းၼႃႇၼႃႇၼႆၵေႃႈ ၶႃႈဢမ်ႇလႆႈဝႃႈႁၵ်ႉတင်းမူတ်းတင်းသဵင်ႈ။ ႁၵ်ႉဝၢၼ်ႈႁၵ်ႉမိူင်းၼႆႉ ၶႃႈႁၵ်ႉယူႇလၢႆလၢႆ ၶႃႈၵေႃႈဢမ်ႇမေႃႁၵ်ႉၸိူင်ႉႁိုဝ်တႄႉတႄႉ။ ႁၵ်ႉတီႈဢၼ်ၶႃႈပွင်ပဵၼ်လႆႈလႄႈ ၶႃႈလႃႈလႆႈၵူၺ်း။ ႁၵ်ႉဝၢၼ်ႈႁၵ်ႉမိူင်းၼႆႉ ႁၵ်ႉၸိူဝ်ႉႁၵ်ႉၶိူဝ်းၵေႃႈၼၼ်ႉၼႃႇ။ ၶႃႈၵေႃႈဢမ်ႇမေႃဝႃႈႁိုဝ်တႄႉတႄႉ။ ႁၵ်ႉၸိူဝ်ႉႁၵ်ႉၶိူဝ်းၼႆႉ ပိူၼ်ႈႁႄႉႁၵ်ႉၶႃႈၵေႃႈဢမ်ႇႁူႉလႃႈ။ ပေႃးဝႃႈၶႃႈမီးငိုၼ်းမီးတွင်း တေႃႇတၢၼ်ႇ ၶႃႈၸွႆႈထႅမ်ၵႂႃႇ ပိူၼ်ႈထူပ်းၽေးၺႃးၽေးၼႆ ၶႃႈၸွႆႈၵႂႃႇ ၸိူဝ်းၼႆႉၶႃႈၼႃႇၼေႃႈ။ မၢင်ပွၵ်ႈမၢင်လႂ် ၶႃႈမီးၶူဝ်းတီႈဢၼ်ပိူၼ်ႈပၼ်မႃးမႅင်ႇၼႆၵေႃႈ ဢဝ်သူင်ႇမိူဝ်း ႁႂ်ႈပီႈၼွင်ႉၶဝ်လႆႈၼုင်ႈဢေႃႈ ၼုင်ႈလႆႈဝႆႉ မေႃၸိူင်ႉၼႆၵူၺ်းၶႃႈၼေႃႈ။ ဢၼ်ၶႃႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းၼႆႉ လွင်ႈလိၵ်ႈလွင်ႈလၢႆးၼႆႉ ၶႃႈဢမ်ႇၸႂ်ႈၶူးသွၼ်မေႃသွၼ်တီႈလႂ် လိၵ်ႈလၢႆးၶႃႈၵေႃႈ ဢမ်ႇႁူႉလၢႆၽႃႇသႃႇ ၶႃႈတေႁူႉလိၵ်ႈတႆးမဵဝ်းလဵဝ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႃႈလၢတ်ႈတီႈမိူင်းလႅင်း သမ်ႉပေႃးလပ်းသိင်ႇၶႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်း ၸွႆႈၵၼ်သၢင်ႈပိုၼ်းမႂ်ႇ တႃႇၶိုၼ်ႈယႂ်ႇဝၼ်းတၢင်းၼႃႈ ပဵၼ်ႁဝ်းၶႃႈ ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ ၸဵမ်ၸဝ်ႈသင်ႇၶႃႇရႁၢၼ်းလႄႈ ၽၢႆႇပႃႇတီႇၵၢၼ်ဝၢၼ်ႈၵၢၼ်မိူင်း ၽၢႆႇတပ်ႉသိုၵ်း ႁဝ်းၶႃႈ လၢႆမူႇလၢႆၸုမ်း တင်းမူတ်းတင်းသဵင်ႈ မႃးႁူမ်ႈႁွမ်းၵၼ်သေလႄႈ ပူၵ်းပွင်ဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈမၼ်းၵျႃႉ ႁႂ်ႈမၼ်းၶႅၼ်ႇ ႁႂ်ႈမၼ်းၶႅမ်ႉလႅပ်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်။